ၸဝ်ႈပသေႇၼတီႇ သူင်ႇလိၵ်ႈမႃးထိုင်ၸဝ်ႈႁဝ်းၶႃႈဝႃႈၼႆ။ မၼ်းၸဝ်ႈလၢတ်ႈဝႃႈ ပေႃးၵမ်ႉထႅမ်ပၼ်မၼ်းၼႆၸိုင် ၼင်ႇဢၼ်ၸဝ်ႈႁဝ်းၶႂ်ႈပဵၼ်ၼၼ်ႉ မၼ်းတေပွင်သၢင်ႈပၼ်ၸဝ်ႈႁဝ်းၶႃႈဝႃႈ။ ႁဝ်းၸဝ်ႈႁူမ်ၸူမ်းတႄႉ မိူဝ်းလၢတ်ႈၶုၼ်ႁေႃၶမ်းသူဝႃႈ ၼမ်ႉၸႂ်ဢူၺ်းလီမၼ်းၸဝ်ႈၼၼ်ႉ မီးၵႃႈၶၼ်တေႃႇႁဝ်း။ ႁဝ်းတေႁဵတ်းၸွမ်းၼင်ႇဢၼ်မၼ်းၸဝ်ႈလၢတ်ႈ။ လႆႈၶႃႈဢေႃႈ။ ၸဝ်ႈႁဝ်းၶႃႈ ၽူႈၸွပ်ႇႁဝ်းလၢတ်ႈဝႃႈ တီႈၼႆႈၼႆႉ ပဵၼ်တီႈဢၼ်တပ်ႉသိုၵ်းပသေႇၼတီႇတင်ႈဝႆႉၶႃႈဝႃႈ။ ပွင်ႇဝႃႈ မၼ်းပႆႇႁတ်းၶဝ်ႈၼႂ်းၼင်လိၼ်ႁဝ်း။ ၵူၺ်းၵႃႈ ၸဝ်ႈႁဝ်း မႃႉမၼ်းၶဝ်ႈမႃးၼႂ်းၼင်လိၼ်ႁဝ်းၶႃႈယဝ်ႉ။ လႄႈမၼ်းၵေႃႈ ပႂ်ႉႁႂ်ႈႁဝ်းၺွပ်းမႃႉမၼ်းဝႆႉယူႇၶႃႈဢေႃႈ ၸဝ်ႈႁဝ်း။ ၸဝ်ႈပီႈ တပ်ႉသိုၵ်းၼႂ်းၶိူဝ်းသၵ်ႉၵျႃႉႁဝ်းၼႆႉ တေမႃးႁူမ်ႈတူဝ်ၵၼ်ဝႆႉ တီႈၽၢႆႇၼႂ်းလွႆၶႃႈ။ သိုၵ်းႁဝ်းတေမႃးႁူမ်ႈၵၼ်လႆႈဝႆးၵႃႈႁိုဝ်။ ထႅင်ႈ 2 ဝၼ်းၶႃႈ ၸဝ်ႈႁဝ်း။ ႁဝ်းသမ်ႉတေႁဵတ်းပၢင်တိုၵ်း တေႃႇၵေႃးသလႃႉတီႈလႂ်။ ႁဝ်းတေၶဵင်ႇတႃႉမၼ်းတီႈၼႆႈ။ ႁဝ်းတေၺွပ်းမႃႉမၼ်းမတ်ႉဝႆႉတီႈၼႆႈ။ ၸဝ်ႈၶႃႈ ၸဝ်ႈႁဝ်းထုၵ်ႇလီၶဵင်ႇတႃႉမၼ်းတီႈၵိဝ်ႇလွႆ ၵႅပ်ႈၵႅပ်ႈတီႈၼႆႈၶႃႈ။ ယွၼ်ႉသင်ဢႃႈ ၸဝ်ႈမီးလွၵ်းလၢႆးၸိူင်ႉႁိုဝ်လႃႇ။ ပေႃးဢမ်ႇလၢတ်ႈ တပ်ႉသိုၵ်းၸၢင်ႈၵွင်ႈဢၼ်ၼႆႉ။ ၸဝ်ႈႁဝ်းၶႃႈ ၸွမ်းႁိမ်းႁွမ်းၼႆႉ မၼ်းပဵၼ်သၼ်လွႆၸၼ်ႉ လႄႈ မီးတၢင်းၶဝ်ႈယူႇၽၢႆႇလဵဝ်ၵူၺ်း။ သဵၼ်ႈတၢင်းတၢင်ႇဢၼ်ၵေႃႈလဵၵ်ႉၼႃႇ လႄႈ သမ်ႉပၢႆၸၼ်ႉထႅင်ႈ။ တပ်ႉႁဝ်းတေယူႇၼိူဝ်လွႆ လႄႈ တပ်ႉၶဝ်ယူႇတီႈၼႆႈ။ တပ်ႉၶဝ်တေၺႃးပၼ်ႁႃ ဢၼ်တႃႇတေၵၢၼ်းၶိုၼ်ႈလွႆမႃးသူႈႁဝ်း။ ပေႃးပဵၼ်ၸိူင်ႉၼႆတႄႉ သမ်ႉဝႃႈသိုၵ်းၶဝ်ၼမ်ၵႃႈႁိုဝ်ၵေႃႈ ၶဝ်ဢမ်ႇၸၢင်ႈဝႅတ်ႉႁဝ်းလႆႈ။ ပွင်ႇဝႃႈ ပၢင်တိုၵ်းပွၵ်ႈဢွၼ်တၢင်းၼႆႉ တေပဵၼ်တီႈၵူၼ်ႈႁူၺ်ႈၼႆႁႃႉ။ ၵူၼ်ႈႁူၺ်ႈပဵၼ်တႃႇၶဝ် ၼိူဝ်လွႆပဵၼ်တႃႇႁဝ်း။ ပွင်ႇဝႃႈ တပ်ႉၽူႈၶဵၼ်တေယူႇတၢင်းတႂ်ႈ ႁဝ်းသမ်ႉတေယူႇတၢင်းၼိူဝ်။ ၸိူင်ႉၼႆတႄႉ ႁဝ်းၸၢင်ႈပေႉၶႃႈ ၸဝ်ႈပီႈ။ တပ်ႉသိုၵ်းပသေႇၼတီႇ တေတူၵ်းသုမ်းႁၢဝ်ႈႁႅင်းဢိူဝ်ႈၼႆႉ။ ၼႆႉပဵၼ်လွၵ်းၽႅၼ်ၵၢၼ်ၶိုၵ်ႉၶႅမ်ႉ တႃႇတေႃႇသူႈတပ်ႉသိုၵ်းယႂ်ႇယႂ်ႇၶႃႈဢေႃႈၼႆႉ။ ၶွပ်ႈၸႂ်ယဝ်ႉ သီႇထၢတ်ႈ။ ၸူမ်းၸွမ်းသူယဝ်ႉ သိုၵ်းႁၢၼ်ၵူႈၵေႃႉ။ ယႃႇၶွပ်ႈၸႂ်ၶႃႈလႃႈ။ ၸဝ်ႈႁဝ်းလူဝ်ႇၶွပ်ႈၸႂ်ၸဝ်ႈသြႃႇၵွၼ်းတိင်ႇၺႃႉၵူၺ်းဢေႃႈ။ မၼ်းသွၼ်ပၼ်ၽႅၼ်ၵၢၼ်ဢၼ်ၼႆႉပၼ်ၶႃႈ။ လႄႈမၼ်းၸဝ်ႈယင်းသွၼ်ဝႃႈ ပေႃးပဵၼ်လႆႈၼႆ ႁႂ်ႈငိူင်ႉဝႄႈပၢင်တိုၵ်းၼႆႉ တေလီသေပိူၼ်ႈၶႃႈဝႃႈ။ ၵွပ်ႈပိူဝ်ႈပၢင်တိုၵ်းၼႆႉ ပဵၼ်လွင်ႈလူႉသုမ်းၵူၺ်း။ ၸဝ်ႈၶႃႈ ႁဝ်းငိူင်ႉဝႄႈပၢင်တိုၵ်းၼႆႉ ဢမ်ႇလႆႈၶႃႈႁႃႉ။ ၶုၼ်သိုၵ်းလူင်။ ၼေႃႈ တီႈၶႃႈ။ ၼႆႉပဵၼ်ၶေႃႈပူင်ၵဝ်ၸဝ်ႈ။ မိူဝ်ႈၽုၵ်ႈၼႆႉ ႁဝ်းတေၶိုၼ်ႈၼႃႈသိုၵ်း။ ၼေႃႈ တီႈၶႃႈၼေႃႈ။ ၸဝ်ႈပေႃႈ ၸဝ်ႈပေႃႈထွမ်ႇၶႃႈၵွၼ်ႇလႄႈ။